ၸိုင်းပွတ်းဢွၼ်ႇ KYY ၵဝ်ႈယုၵ်ႉယုၵ်ႉ တွၼ်ႈ ႁၵ်ႉၽူဝ်ယႃႇႁၵ်းလင်။ ႁိူဝ်ႉ ဢေႇၼူႉ ၽူဝ်မႂ်းမႃးၵႃႈၼႆႉတႄႉႁိုဝ်။ ဢိူဝ်ႈ ၸႂ်ႈယဝ်ႉဝႃႈ ၵိၼ်ၶဝ်ႈၵိၼ်ၼမ်ႉၵေႃႈ ဢမ်ႇတၼ်းၵိၼ်ၼႆ။ ၵူၼ်းၸၢႆးၼႆႉၵေႃႈ ပေႃးမိူဝ်ႈလႂ်တႄႉ ဢမ်ႇပွႆႇဝႆႉ ၸႂ်ႈယဝ်ႉဝႃႈ။ ၵေႃႈလႆႈၵႂႃႇမီးၽူဝ်ၼႆႉ လီၸႂ်မႂ်းယူႇၼေႃႈ။ ဢိူဝ်ႈ မႃးလႄႈ ႁဝ်းၵႂႃႇတၢင်းႁႃၵႂႃႇ။ ဢိူဝ်ႈ ၵူၼ်းၸၢႆးၼႆႉၵေႃႈ ဝၼ်းၼႆႉဢဝ်မႆႈ ၼွင်ႉတႃႉ သမ်ႉၶဝ်ၼႆႉ ၼွၼ်းပေႃးဢမ်ႇလပ်း ၵိၼ်ၶဝ်ႈပေႃးဢမ်ႇဝၢၼ်။ ဢိူဝ်ႈ ဢလူဝ်း မၢင်ပွၵ်ႈမႃးၵေႃႈ ႁဵတ်းၵၢၼ်ႁဵတ်းငၢၼ်းၵေႃႈ ပေႃးဢမ်ႇလႆႈလိူဝ်ယၢင်ႇ ယွၼ်ႉပိူဝ်ႈႁၵ်ႉၶဝ်ဢၼ်ၼႆႉ။ ၵူၼ်းၸၢႆးၼႆႉၵေႃႈ မၢင်ပွၵ်ႈမႃးၵေႃႈ ပေႃးၶႂ်ႈပႅတ်ႈယဝ်ႉဝႃႈ။ ဢိူဝ်ႈ ၵဝ်ၵေႃႈဢမ်ႇၸၢင်ႈဝႃႈႁိုဝ်မႂ်းဢိတ်း ၵဝ်ၵေႃႈပွင်ႇၸႂ်မႂ်းၵူၺ်းၼႃႇ။ ၵဝ်ၼႆႉၵေႃႈဢမ်ႇမီးၼႆႉ ၵဝ်ယူႇသူတ်ႇၼႆႉ ၵဝ်ၵေႃႈႁမ်ႉလီၵမ်းမႂ်း မၢင်ပွၵ်ႈၵေႃႈႁမ်ႉၶႂ်ႈမီးၵဝ်ဝႃႈ။ ၵဝ်ၵေႃႈဢမ်ႇၸၢင်ႈဝႃႈႁိုဝ်ၸႂ်မႂ်းဝႃႈဢိတ်း။ ၵူၼ်းၸၢႆးၼႆႉၵေႃႈ မၼ်းမႃးပွင်ႇၸႂ်ႁဝ်းမိူၼ်ၼႆလေႃႈ။ ဢိူဝ်ႈ မၼ်းၵေႃႈၸႂ်ယဵၼ်ယဵၼ် ဢေႇၼူႉဢိူဝ်ႈ။ ဢိူဝ်ႈ မၼ်းၼႆႉမႆႈၼႃႇမႃး မႃးလဵၼ်ႈၵၼ်ၼႆႉ ၵတ်းယဵၼ်လီၼႃႇၼႃႇ။ ႁိူဝ်ႉ ပီႈသွမ်။ ႁိူဝ်ႉ ဢီႇၼႆႉ ဢီႇမႃးဢမ်ႇၵႂႃႇလႃႇၼႆႉ။ ၵဝ်ယႃႉပီႈသွမ် ဢိူဝ်ႈ။ ပီႈသွမ်ၼၼ်ႉၽႂ်လႃႇ ၽႂ်ႁႃႉ ပီႈသွမ်ၼႆႉၽႂ်။ သူႇၵဝ်။ ဢူဝ်ႈ ဢီႇၼႆႉ မႂ်းလၢတ်ႈတေႃႇၵဝ်တႄႉ မႂ်းလၢတ်ႈပဵၼ်တုမ်ႇပဵၼ်တွမ်ႇလႄႈဝႃႈ မႂ်းပဵၼ်ၵူၼ်းၼုၼ်ႉၵူၼ်းၼီႈ။ ဢူဝ်ႈ မႂ်းဢမ်ႇလၵ်ႉမီးၸူႉႁဵတ်းၼႆ ၽူဝ်မႂ်းႁဵတ်းၼႆ မႂ်းၵေႃႈၵိုင်ႇတၢၼ်ႇၼႃႇဝႃႈမႂ်း။ မႂ်းယႃႇပေမေႃး မႂ်းယႃႇပေမေႃး မၼ်းၵူဝ်ဝႃႈၵဝ်မီးၽူဝ်။ ဢိူဝ်ႈ ၼွင်ႉၼူႉ ၶဝ်ထူဝ်းႁႃသူ သူယင်းဢမ်ႇႁပ်ႉသၢႆ သူတႅင်ႇတူဝ်သူလႆႈၵႂႃႇလႃႇၼႆႉ။ ဢေႃႈ ၼွင်ႉၵေႃႈမႃးလႄႇၵူၺ်းဢေႃႈ။ ထူဝ်းရသပ်းၼွင်ႉ ဝႅပ်ႇမူတ်းယူႇ။ ဢီႇယွၵ်ႇၼႆတႄႉ မႃးႁႃဝႃႈၽူဝ်မဵဝ်းမဵဝ်းဝႃႈ ၸီႉၽူဝ်ၼိဝ်ႉမႃးၶဝ်ႈၶိုၼ်းတူဝ်သွင်သၢမ်ၼိဝ်ႉ ဢၼ်ပိူၼ်ႈဝႃႈၼၼ်ႉ ၵျၵ်ႉၵျၵ်ႉမႃး။ ႁိူဝ်ႉ ဢေႇ မူၺ်ႉမႃးလႄႈ ၼၼ်ႉမၼ်းယူႇတီႈၼၼ်ႈၼႃႇ ၵမ်းလဵဝ်ပၢႆႈဢႃႈ။ ႁိူဝ်ႉ ၶဝ်လႆႈၵႂႃႇလႂ်ၵၼ်ၼႃႇၼႆႉ ပႃးႁဝ်းၵမ်းလႄႈ။ ဢိူဝ်ႈ သူ ဝၼ်းၼၼ်ႉ ႁဝ်းတေယွၼ်းမိူဝ်းၵွၼ်ႇၼႃႈ။ ဢိူဝ်ႈ မိူဝ်းလၢႆလၢႆသူ ၵႃႈမႃးယၢင်ႈၵၼ်ထႅင်ႈၼႃႈသူၼႃႈ။ လႆႈဢေႃႈ လႆႈဢေႃႈ ၵေႃႈတေမိူဝ်းၵွၼ်ႇၶႃႈ မၼ်းၶႃႈ။ ဢလူဝ်း ၵမ်ႇတၼ်းဢဝ်ဝႃႈၼႆ ဢီႇၼၼ်ႉမိူဝ်းဝႃႈ။ ၵဝ်ၶိုၼ်းၼႃႇဝႃႈမႂ်း။ ၵဝ်ဝႃႈၼႃႇ မႂ်းၵေႃႈ ၵေႃႈလႆႈၵေႃႈႁၼ်တမ်ၼႃႈတမ်တႃလႆႈ မႂ်းလႆႈၵေႃႈထႅင်ႈႁႃႉ။ မႂ်းတႄႉႁိုဝ် ၵူၼ်းၸၢႆးမၼ်းသမ်ႉ မႂ်းတႄႉၵေႃႈဢဝ်ဢဝ်ဢႃႈ ပႅတ်ႈၵၼ်လႃႈႁႃႉ။ မိူဝ်ႈၵူၼ်းၼႆႉ လႆႈလူင်းဢႃႈ ၶိုၼ်ႈႁိူၼ်းၵိၼ်ၵႃႈၵိၼ်ႁဵင်ၼႆႉ ၵေႃႈတေသႂ်ႇမႆႈပၼ်ႁူဝ်မႂ်းလူး။ ၵူၼ်းၸၢႆးမဵဝ်းၼႆႉၼႆႉ မၼ်းတေငိုၼ်းမီးငိုၼ်းယွၵ်ႇဢဝ်ႁႃႉ။ ဢိူဝ်ႈ သူ ယႃႇပေဝႃႈၼၼ်လႄႈ။ ႁဝ်းၵဝ်းလဵၼ်ႈၼၼ်ႉ ႁဝ်းဢမ်ႇဢဝ်တႄႉလူး ႁဝ်းႁၵ်ႉသူဢိူဝ်ႈ သူ။ သူၵေႃႈ ထွမ်ႇၵေႃႈၵွၼ်ႇၼေႃႈ။ ယႃႇမႃးတိူၵ်ႈဢဝ်မႄႈ မႃးတိူၵ်ႈဢဝ် ၵေႃႈပႅတ်ႈဢဝ်ဢႃႈ ၵူၼ်းၸၢႆးၼႆႉ ယႃႇမႃးတိူၵ်ႈဢဝ်။ ဢႃးလူဝ်း ဢၼ်ၼႆႉၵေႃႈ မႃးၸူးႁဵတ်းတူၺ်းပိူၼ်ႈၼႆႉ ယၢမ်ႈႁၼ်ၵူၼ်းၼႃႇ မၼ်းၵဵဝ်ႇၵပ်းလွင်ႈၶွင်မႂ်းၼႆႉ ယႃႇမႃးတူၺ်း။ ႁိုဝ် ဢမ်ႇၵဵဝ်ႇလႃႈ ဢီႇၼႆႉၵေႃႈ ၸူးၵဝ်ၼႆႉ။ ႁိုဝ် ၵေႃႈ ဢီႇၼႆႉၸူးမႃး။ ဢိူဝ်ႈ ႁဝ်းပၼ်ႁိုဝ်ၼႆႉ။ ဢေႃႈ ဢီႇၼႆႉ မိူဝ်ႈၽုၵ်ႈၼႆႉၵေႃႈ တေပႅတ်ႈ။ ႁိုဝ် ဢၢႆႈသွမ်ၼႆႉၵေႃႈ ထၢင်ႇဝႃႈ မိူဝ်းပႆႇမိူဝ်းႁႃႉၼႆ ၵေႃႈတေႁိုဝ်ၼႆ။ ႁိုဝ် ဢီႇမူၺ်ၵေႃႈ တေႁိုဝ်ၵၼ်ၼႆ။ မၼ်းၵေႃႈတေႁူႉမႂ်း ၵွႆၸႂ်မႂ်းၵမ်းၼႆႉတႄႉ။ မႂ်းႁဵတ်းၵွႆမႂ်းမႃးၵေႃႈ ပႃးၵေႃႈၵွႆမႂ်း။ ဢၢႆႈမႅၵ်ႇၵွႆၵႂႃႇ ၼႆႉၵေႃႈ ၵဵဝ်ႇၵႂႃႇ။ ဢေႃႈ မႂ်းၼႆႉၼေႃႈ ၵဝ်ယူႇဝႃႈမႂ်းလီၼႃႇၼႃႇ မႂ်းမႃးႁႃဝႃႈၵဝ်ၼႆႉ ၵျွင်းမႂ်းၼႆႉၵေႃႈ လဵၼ်ႈၽူဝ်ၼွႆႉၼႆႉ ဢီႇၼႆႉ။ ဢီႇၼူႉ ၵမ်းၼႆႉ မႂ်းမႅၼ်ႈၽိၼ်မႄႈႁိၼ်ႉမႂ်းၼႃႇ ဢဝ်ဢီႇပႃးၵဝ် ၵွႆမိူဝ်းဢဝ်။ မႂ်းမႃးၼႆႉ။ ၵိုတ်း ၵိုတ်းၵမ်းလဵဝ် ၵိုတ်း ၵဝ်လၢတ်ႈၼႃႇ ၵိုတ်းၵမ်းလဵဝ်။ ဢီႈသင်ၶွင်မႂ်းဢၼ်ၼႆႉၵေႃႈ မႂ်းတေႁဵတ်းသင်ဢႃႈ။ ၵဝ်တေယွၼ်းသင်ႇသွၼ်ၽွင်ႈ ဢိူဝ်ႈ မၼ်းလွၵ်ႇဢဝ်။ ဢဝ် ပီႈသွၼ်တေမႃးၸွႆႈႁဝ်းၶႃႈ။ ဢိူဝ်ႈ ႁဝ်းတေမႃးၸွႆႈၽူဝ်ၼႆႉ။ ပႄႇႁိၼ်ႉမႂ်းလီၼႃႇၼႆႉ ၵႃႈမႂ်းလွၵ်ႇၵဝ်။ ၵဝ်မိူဝ်း။ ဢူဝ်း ၵူၼ်းသၢႆမူၺ် သၢႆတၢႆၵေႃႈၼၼ်ႉလႄႈ။ ဢီႇမူၺ်ၵႅၵ်ႈၼႆႉၵေႃႈ ဢမ်ႇပႆၵဝ်မႆႈ။ မႂ်ႇသုင်ၶႃႈ။ သင်ဝႃႈပီႈၼွင်ႉႁဝ်းၶဝ် လႆႈၸႂ်ၸိူင်းပွတ်းၶွင် ယူႇထုပ်ႉတႆး KYY 966 ၼႆႉ ပေႃးၼႆၸိုင် ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ လႄႈ ယႃႇလိုမ်းတဵၵ်းပၼ်တီႈႁိင်ႇလမ်လမ်သေ ပႂ်ႉပၼ်ႁႅင်းၸိူင်းမႂ်ႇဢၼ်တေမႃးထႅင်ႈၼႆႉသေၵမ်းၶႃႈ။